မႂ်ႇသုင် ၼႂ်းဝၼ်းထီႉ 24၊ 4 လိူၼ် ပီ 2026 ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢၼ်ၼႆႉၵေႃႈ တေၽၢၵ်ႇထိုင် မိူင်းတႆးပွတ်းႁွင်ႇ မိူၼ်ၵဝ်ႇၶႃႈၼႃႇ။ တေၽၢၵ်ႇထိုင် ၼႂ်းၸုမ်း SSPP ႁဝ်းၶႃႈ ဢၼ်ပဵၼ်ၼႃႈတီႈဢုပ်ႉပိူင်ႇဝႆႉ မိူင်းတႆးပွတ်းႁွင်ႇၶႃႈၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းလႄႈ လၢတ်ႈထႅင်ႈၵေႃႈ ၵွႆႈယွၼ်းၼွမ်း။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈ တုၵ်ႉၶယၢပ်ႇၽိုတ်ႇၵိၼ်ၸႂ်တႄႉတႄႉလႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈယွၼ်ႉၵဝ်ၶႃႈထူပ်းၽေး ဢမ်ႇၸႂ်ႈယွၼ်ႉၵဝ်ၶႃႈတုၵ်ႉၶ။ ၵွပ်ႈပိူဝ်ႈဝႃႈ ၽဝတႆးမိူၼ်ၵၼ် ဢၼ်ယူႇဝႆႉတီႈမိူင်းႁဝ်း ဢၼ်တေပဵၼ်ၵူၼ်းပႂ်ႉဝၢၼ်ႈပႂ်ႉမိူင်း ပႂ်ႉဢိူင်ႇပႂ်ႉယွင်း ပႂ်ႉသူၼ်တိူၵ်ႈႁႆႈလွၵ်းၼႃးႁဝ်းၶႃႈၼၼ်ႉ ပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈလၢႆလၢႆ။ ၵမ်းၼႆႉ ပေႃးၶႃႈႁဝ်းတေမႃးလၢတ်ႈၼႄၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၼႆႉ ဢၼ်ယၢမ်ႈပဵၼ်ၵူၼ်းယူႇၼႂ်းမုၵ်ႉၸုမ်း SSPP ႁဝ်းၶႃႈမႃးၼၼ်ႉ လၢတ်ႈၵႂၢမ်းမႃးတီႈၶႃႈႁဝ်းၸၢႆးဝၼ်းၼႆႉ တိုၼ်းဢမ်ႇမီးလွင်ႈဢၼ်လႂ် တိုၼ်းဢမ်ႇမီးလွင်ႈသုၵ်ႉသၵ်ႉယၢပ်ႇၽိုတ်ႇသင် ဢၼ်ဝႃႈၼၼ်ႉ ဢမ်ႇၸႂ်ႈသေၵေႃႉၶႃႈ။ ပေႃးဝႃႈယူႇၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ် ဢၼ်ဝႃႈၼၼ်ႉ တိုၼ်းတေမီးလွင်ႈတုၵ်ႉၶယၢပ်ႇၽိုတ်ႇၵိၼ်ၸႂ်လႄႈ တေႁဵတ်းလွင်ႈဢၼ်သုၵ်ႉသၵ်ႉၼၼ်ႉ ပၼ်ပေႃႈမႄႈပီႈၼွင်ႉၵူၼ်းမိူင်းယူႇတႃႇသေႇ။ ဢမ်ႇဝႃႈၵွၼ်းဢိူင်ႇ ဢမ်ႇဝႃႈပူႇၵၢင်ႉပူႇႁဵင် ပေႃးဝႃႈယူႇၼႂ်းမုၵ်ႉၸုမ်း SSPP သေ ႁဵတ်းၵၢၼ်ၵႂႃႇၼႆ ပေႃးဝႃႈယူႇၼႂ်းမုၵ်ႉၸုမ်း SSPP သေ ႁဵတ်းၵၢၼ်ၵႂႃႇၼႆ တေၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇၼၼ်ႉႁေ ဝိပ်ႇငႅၼ်းၸီႉသင်ႇ ဢထမ်ႇမတဵၵ်းတဵင် ႁႂ်ႈလႆႈ ပိုတ်ႇဝၢႆႇၾၢႆႇ ႁႂ်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းသင်ပၼ်တႃႇၵူၼ်းမိူင်းၶႃႈ။ ၼႂ်းၶၢဝ်းတၢင်း 60 ပီပၢႆမႃးၼႆႉ ႁဵတ်းသင်ပၼ် ႁႄႉၵင်ႈပၼ်သင်ၵူၼ်းမိူင်း ဢမ်ႇလႆႈပၼ်တၢင်းလိူတ်ႇမႆႈၵူၼ်းမိူင်းၼၼ်ႉ မီးတီႈလႂ် ၸႄႈဝဵင်းလႂ် ဢိူင်ႇလႂ်ၶႃႈ ၶႂ်ႈႁူႉဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈထူပ်းၽေးယူႇမိူင်းတႆးပွတ်းႁွင်ႇ သူသမ်ႉမႃးၵွင်ႇႁူဝ် ငွပ်းငႅပ်း ငွပ်းငႅပ်းယူႇပွတ်းၸၢၼ်းၼႆႉ မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းၸၢၼ်းၼႆႉ ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ မႃးႁဵတ်းသင်ၶႃႈ။ ၵူဝ်တၢႆၶႃႈ ဢမ်ႇၼၼ်ပၢႆႈၽေးၶႃႈ ၵူဝ်မၢၵ်ႇၵွင်ႈပိူၼ်ႈၶႃႈ ဢမ်ႇၼၼ် မၢၵ်ႇၵွင်ႈသူၸဝ်ႈၼၼ်ႉ ဝႆႉယိုဝ်းၵူၼ်းမိူင်း ဝႆႉဢထမ်ႇမတဵၵ်းတဵင်ၵူၼ်းမိူင်းၵူၺ်းၶႃႈၼႄႇ ဝႆႉလႅၵ်ႈၵိၼ်ၶဝ်ႈၵူၼ်းမိူင်းၵူၺ်းၶႃႈၼႄႇ။ ပေႃးၵဝ်ၶႃႈထၢမ်ၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ ဢၼ်ပိူၼ်ႈၵဵပ်းသိုၵ်းယွပ်းသိုၵ်းယူႇၼၼ်ႉ သင်ဝႃႈပဵၼ်ၸုမ်းသိုၵ်း RCSS ယူႇပေႃးၼႆၸိုင် ၵူၼ်းၼုမ်ႇပွတ်းႁွင်ႇၼၼ်ႉ လႅၼ်ႈၶဝ်ႈ လႅၼ်ႈၶဝ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်သူႁဵတ်းႁႂ်ႈၵူၼ်းမိူင်းတႆး ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉ ပႆႇႁူႉတီႈပွင်ႇမၼ်းၵွၼ်ႇၶႃႈႁႃႉ။ ပႆႇႁူႉၶႃႈ ပႆႇႁူႉတူဝ်ၵွၼ်ႇၶႃႈႁႃႉ။ ႁဵတ်းသင်လႄႈ RCSS ယူႇပွတ်းၸၢၼ်း ႁဵတ်းသင်လႄႈ ၵူၼ်းမိူင်းတႆးပွတ်းႁွင်ႇ ဢၼ်လႆႈမႃးၶဝ်ႈႁပ်ႉထမ်းၵၢၼ် ၼႂ်းမုၵ်ႉၸုမ်း RCSS ၼႆႉ မၼ်းမီးၼမ်ၶိုၼ်ႈမႃးတိၵ်းတိၵ်း။ မိူၼ်ၸိူင်ႉၼင်ႇ သူယူႇၼႂ်းၼႃႈတီႈမိူင်းတႆးပွတ်းႁွင်ႇ ႁဵတ်းသင်လႄႈ ၵဵပ်းသိုၵ်းဢထမ်ႇမ ပေႃးတႃႇၼၼ်ႉ တိုၵ်ႉမီးၵူၼ်းသိုၵ်းလၵ်ႉပၢႆႈယူႇ။ ၵဝ်ၶႃႈၶႂ်ႈဢၢမ်းသူဢႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈလႄႈ ႁဵတ်းၵၢၼ်သိုၵ်းၼႆႉ ႁဵတ်းၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈ ၵူၼ်းငိူဝ်ႈ ဢၼ်မႃးပဵၼ်ၸႂ် SSPP ႁႃၵိၼ်လဵင်ႉတွင်ႉမၼ်းယူႇမိူင်းထႆးၼႆႉ ဢၢႆႈငိူဝ်ႈၸုမ်းၼႆႉ ဢမ်ႇလီလႆႈဝႆႉၶဝ်မၼ်းၵွၼ်ႇၶႃႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇႁတ်းပျႃးၼႃႈၶႃႈ။ ပေႃးၶဝ်ပျႃးၼႃႈ ပေႃးၼႆၸိုင် ၵဝ်ၵူဝ်လပ်းၶႃႈသူၼ်တိၼ်ၶဝ် လၢတ်ႈသိုဝ်ႈသိုဝ်ႈၶႃႈၼႃႈ။ ၵမ်းၼႆႉ ပေႃးဝႃႈ ၵူၼ်းမိူင်းထႆး ဢၼ်လၢတ်ႈၶၢဝ်ႇလၢတ်ႈငၢဝ်းႁေ တေဢမ်ႇႁတ်းပျႃးၼႃႈၸိူင်ႉသူၼၼ်ႉ ၵမ်းၵႂႃႇလၢတ်ႈသေ SSPP ဝႃႈ ၵမ်းဢမ်ႇ ၵႂႃႇလႃႇ SSPP ဝႃႈ ၸိူင်ႉၼၼ်လူး တေႁႅမ်တၢႆပႅတ်ႈၵမ်းသိုဝ်ႈယဝ်ႉၼႃႈ။ ၵူၺ်းၵႃႈ ၵူၼ်းဢၼ်ပဵၼ်ၸႂ် RCSS လႄႈ ဢၼ်ယူႇၼႂ်းၼႃႈတီႈၽၢႆႇ RCSS ၶဝ်ၵုမ်းၵမ်ဝႆႉၼၼ်ႉ ဢမ်ႇမီးၽႂ်လႃႇၶႃႈ။ ဢၼ်ပိူၼ်ႈဢွၵ်ႇမႃးလၢတ်ႈၼႆႉ ပဵၼ်လွင်ႈလီလၢႆလၢႆၶႃႈ။ ၵူၺ်းၵႃႈ လွင်ႈမူၼ်ႉမႄး လွင်ႈႁဵတ်းၸွမ်း ၵၢင်ၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼၼ်ႉ သူဢမ်ႇယၢမ်ႈႁဵတ်းပၼ်သေပွၵ်ႈၶႃႈ။ ဢမ်ႇယၢမ်ႈႁဵတ်းပၼ်သေပွၵ်ႈၶႃႈ။ ပိူင်ပဵၼ်ၸိူဝ်းၼႆႉၼႆႉ ပိူင်ပဵၼ်ၵၢၼ်ဢၼ်တီႈ သူဢမ်ႇၼပ်ႉယမ်ၵူၼ်းမိူင်း ဢမ်ႇၼပ်ႉထိုဝ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇမိူၼ်ၸိူင်ႉဝႃႈ ဢၼ်သူႁဵတ်းၼႆႉ ၵဝ်မီးၵွင်ႈလူင် ၵဝ်ၶႂ်ႈၵိၼ်သင် ၵဝ်တိုၼ်းတေလႆႈၵိၼ်။ ဢၼ်မႂ်းမီးၵွင်ႈႁေ ဢၼ်မႂ်းၶႂ်ႈၵိၼ်ၼႆႉ လႆႈၵိၼ်ၼၼ်ႉ မႂ်းၵိၼ်ဝၢၼ်ယူႇႁႃႉ၊ မႂ်းၼွၼ်းလပ်းယူႇႁႃႉ၊ မႂ်းမီးတၢင်းမူၼ်ႈသိူဝ်းယူႇႁႃႉ၊ မႂ်းယၢမ်ႈဝူၼ်ႉထိုင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ႁဵတ်းၵၢၼ်ႁႃလဵင်ႉတွင်ႉယူႇၵူႈဝၼ်းဝၼ်းၼၼ်ႉယူႇႁႃႉ။ မၼ်းလိူဝ်သေမႄႈႁၢင်ႉၼၢင်းမၢႆႈ ဢမ်ႇမီးတိုၵ်ႉႁႆႈလွၵ်းၼႃး တိုၵ်ႉၵဵပ်းၶွၼ်ႇပိူၼ်ႈယူႇၼႆႉ ၵဝ်ၶႃႈၶႂ်ႈဢၢမ်းၼမ်ႉၸႂ် ၵူၼ်းလူင်ၽူႈဢွၼ်ႁူဝ်သူၸဝ်ႈတႄႉတႄႉၶႃႈ။ သူတၵႃႇၸဝ်ႈၵေႃႈ တေၵိၼ်ၶဝ်ႈမိူၼ်ၵူၼ်းမိူင်းၵူၺ်းၵဝ်ၶႃႈၼႃႇ။ ၵူၺ်းၵႃႈ ၵူၼ်းမိူင်းတုၵ်ႉၶၼၼ်ႉ ဢမ်ႇမိုၼ်းတႃႁၼ်သေပွၵ်ႈ။ ပေႃးထၢင်ႇထိုင်ၵူၼ်းမိူင်းတႄႉ သမ်ႉဝႃႈ တေလႆႈပေႃႉထုပ်ႉၸႅတ်ႈထၢမ် ႁႅမ်တၢႆပႅတ်ႈလႆႈ။ ဢၼ်ၼႆႉပၢႆးဝူၼ်ႉ ဢၼ်ၼႆႉမၼ်းဢဝ်ပၢႆးဝူၼ်ႉ ၵႂၢမ်းသွၼ် ၵႂၢမ်းသင်ႇသွၼ် ၸဝ်ႈလႂ် ပႃးလႂ်မႃးၶႃႈ။ ၽြႃး ပုတ်ႉထၽႃႇသႃႇ ၽြႃးပဵၼ်ၸဝ်ႈဢူင်းလႂ် သွၼ်ႁႂ်ႈႁဵတ်းၸိူင်ႉၼၼ်ၶႃႈ။ ဢၼ်ဝႃႈထဝ်ႈယဝ်ႉ တေလႆႈၼွၼ်းၵျွင်းယူႇႁႃႉ။ ၼွၼ်းၵေႃႈၼွၼ်းလၢႆလၢႆၶႃႈ ၸႃႉသူၼႆႉ ဢမ်ႇမီးသိၼ်မီးထမ်း ဢမ်ႇႁူႉၸၵ်းသိၼ်ၸၵ်းထမ်းၶႃႈ။ လိူဝ်သေၸဝ်ႈသြႃႇ တင်းဢဝ်တၢႆပႅတ်ႈ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈၼႂ်းၼႃႈတီႈ RCSS ပဵၼ်သင်ၵႂႃႇဢိတ်းၼိုင်ႈၼႆၼႆႉ ၽၢႆႇၶၢဝ်ႇ SSPP ၼႆႉ ဢႃးလူဝ်း ၼႅတ်ႈတဵၼ်ႈၼႅတ်ႈၵျွၵ်ႉ ပေႃးၼၼ် ၵုင်ႈ ဢၼ်ပိူၼ်ႈဝႃႈ ၵုင်ႈတဵၼ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ၵုင်ႈပႆႇတၢႆ ပိူၼ်ႈၵႂႃႇဢဝ်ၼမ်ႉ ၽၵ်းမီႇဝႃႈ မၢၵ်ႇၶိူဝ် ၽၵ်းမီႇ ၽၵ်းၵီႈ သႂ်ႇၵိူဝ် သႂ်ႇၶူဝ်ႈ ၵူဝ်ႈၵူဝ်ႈၵိၼ်ၸိူင်ႉၼၼ်ၼႃႇ မိူၼ်ၼၼ်လီလီ။ ၵူၺ်းၵႃႈ ၼႂ်းၼႃႈတီႈ RCSS ၼႆႉ သမ်ႉမီးၸိူင်ႉၼၼ်ၼႃႇ။ ပဵၼ်ႁိုဝ်လႃႇ ဢၼ်ယၢမ်ႈပဵၼ်ၸႂ်သူၸိူဝ်းၼၼ်ႉ ၶေႃႈၵဵတ်းၵၼ် ဝႃႈႁင်းၵၼ် ၵမ်းလိုၼ်းသုတ်းမႃး ပိူၼ်ႈႁူႉတီႈယူႇ ယဵၼ်သႅပ်းယဵၼ်သွႆၵႂႃႇ ဢမ်ႇႁတ်းလၢတ်ႈၵႂၢမ်းသင်။ ပဵၼ်ႁိုဝ်လႃႇ ၶႂ်ႈႁႃတၢင်းၽိတ်း RCSS ၶႂ်ႈၼႄ RCSS သူလူဝ်ႇလႆႈႁႃလၵ်းထၢၼ်မၼ်းလႆႈလႆႈ သူလူဝ်ႇလႆႈႁႃလၵ်းထၢၼ် ဢၼ်တႅတ်ႈတေႃးမၼ်းႁႂ်ႈလႆႈ။ ဢၼ်ယၢမ်ႈလၢတ်ႈဝႃႈ RCSS ၵေႃႈႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈ မီးၵူၼ်းတင်းၼၼ်ႉလၢတ်ႈမႃး လၢတ်ႈဢွၵ်ႇမႃးလႄႈ ၼႂ်းဝၼ်းမိူဝ်ႈၼႆႉ ၸီႉၼႄလႄႈ သဵၼ်ႈတၢင်းၵေႃႉဢၼ်လၢတ်ႈမႃးၸိူဝ်းၼၼ်ႉ ၵူၼ်းဢၼ်လၢတ်ႈၶၢဝ်ႇၼၼ်ႉ ၵူၼ်းဢၼ်သူင်ႇၶၢဝ်ႇၼၼ်ႉ လူဝ်ႇလၢတ်ႈၶႃႈ။ ၵူၺ်းၵႃႈ မိူဝ်ႈမၼ်းၼင်ႈႁေ လၢတ်ႈၸိူင်ႉၼင်ႇၵဝ်ၶႃႈလၢတ်ႈၼႆႉၶႃႈ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၶူဝ်းၶဵဝ်ၵူႈၵေႃႉၵေႃႉၼႆ ၵဝ်ၶႃႈဢမ်ႇလႆႈၸင်းၶႃႈ။ ၵဝ်ၶႃႈၸင်းၵေႃႉဢၼ်သင်ႇၵၢၼ်လႄႈ ၸီႉသင်ႇႁႂ်ႈလုၵ်ႈၼွင်ႉပဵၼ်ၵူၼ်းငိူဝ်ႈမိူၼ်မၼ်းၼၼ်ႉၶႃႈ ၼႃႈ။ သူၸဝ်ႈၵႂႃႇတူၺ်းၶႃႈ။ ပေႃးဝႃႈၼႂ်းပွႆးၼႂ်းလၢမ်း ၽၵ်းၵွင်ပွတ်း သႂ်ႇၵူၼ်းတႆးၵေႃႈ တိုၵ်ႉၽၵ်းၵွင်ပွတ်း၊ ၵွင်ပွတ်းၼၼ်ႉ မၼ်းၸႂ်ႈဝႃႈဝႆႉယိုဝ်းသင်ၼေႃႈ။ ဢၼ်ပိူၼ်ႈဝႃႈ ပေႃးပဵၼ်ၶဝ်ႈပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ ဢၼ်ပဵၼ်ၵွင်ပွတ်းၼႆႉ ပိူၼ်ႈဝႆႉႁဵတ်းသင်လႃႇ။ သင်ဝႃႈသုမ်းပၢင်တိုၵ်းႁိုဝ် ဢမ်ႇပေႉၼႂ်းပၢင်တိုၵ်းႁိုဝ် ပၢႆႈဢမ်ႇလွတ်ႈႁိုဝ်ၼႆ ပိူၼ်ႈဝႆႉႁႂ်ႈတူဝ် ႁႂ်ႈယိုဝ်းၶိုၼ်းတူဝ်ၸဝ်ႈၵဝ်ႇတၢႆၵူၺ်းၼႆ။ ဝူၼ်ႉဝႃႈ ၵူၼ်းၼႂ်းပွႆးၼၼ်ႉ ဢၼ်ပိူၼ်ႈတေၵူဝ်မႂ်းၼၼ်ႉ ပိူၼ်ႈၵူဝ်ၵွင်ႈမႂ်းၼႆႁႃႉ။ ၶႂ်ႈထၢမ်ဢိတ်း ဢၼ်ၸၢၼ်ႈၽၵ်းၵွင်ပွတ်းႁေ မႅၼ်ႈႁႅၼ်ႇယူႇၸွမ်းၼႂ်းပွႆးၸိူဝ်းၼၼ်ႉၼႃႇ ပေႃးဝႃႈပိူၼ်ႈၶႂ်ႈႁႅမ်တၢႆပႅတ်ႈမႂ်းၼႆ ပိူၼ်ႈဢမ်ႇလူဝ်ႇလႆႈၽၵ်းၵွင်ပွတ်းၸိူင်ႉမႂ်းလူး တေလၢတ်ႈၼႄ။ ၵူၺ်းၵႃႈ ပိူၼ်ႈၶႂ်ႈမႅၼ်ႈႁႅၼ်ႇ ပိူၼ်ႈၶႂ်ႈၵျႃႉ ပိူၼ်ႈၵိၼ်ၶဝ်ႈလႄႈ ပိူၼ်ႈပဵၼ်ၵူၼ်း ပိူၼ်ႈၵိၼ်ၶဝ်ႈလႄႈ ပိူၼ်ႈႁဵတ်းၵၢၼ်ၵူၺ်း။ ၵူၼ်းၸိူင်ႉသူၼႆႉသမ်ႉ ၽၵ်းၵွင်ႈႁေ တႃႇတေလႆႈၵိၼ်ၶဝ်ႈၵူၺ်း ၼႃႈ။ ၶိုၼ်ႈၵႂႃႇတူၺ်းၶႃႈ။ မိူၼ်ၸိူင်ႉၼင်ႇၵဝ်ၶႃႈယၢမ်ႈလၢတ်ႈၼႆႉ တေဢဝ်ၼမ်ႉလၼ်ႈၶိုၼ်ႈၵႂႃႇပွတ်းႁွင်ႇၼႆႉ ၵူၼ်းမိူင်းတႆးၼႆႉ တေႁၢမ်းထႅင်ႈ တေပၢႆႈထႅင်ႈတင်းၼမ်ၶႃႈ။ ၵွပ်ႈသင်လႆႈပၢႆႈၶႃႈလႃႇ။ လွင်ႈၵဵပ်းၶွၼ်ႇ ယွၼ်းငိုၼ်း ၵူၺ်းၵႃႈ ဢမ်ႇႁႄႉၵင်ႈ ဢမ်ႇႁႄႉၵင်ႈၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်းသင်။ ၵူၺ်းၵႃႈ လွင်ႈၵဵပ်းၶွၼ်ႇ ၵဵပ်းသိုၵ်း ယွၼ်းငိုၼ်းၼႆႉ ဢမ်ႇလူတ်းဢမ်ႇယွၼ်ႇ သေဝၢတ်ႇသေပျႃး။ ဢၼ်ၼႆႉၶႃႈ ၶႂ်ႈထၢမ်တႄႉတႄႉ။ ၵွပ်ႈပိူဝ်ႈ တၢင်းယွၼ်းလႄႈ တၢင်းမုင်ႈမွင်းၼႆႉ မၼ်းၵေႃႈမီးၵၼ်ၵူႈၵေႃႉၶႃႈ။ ၵူၺ်းၵႃႈ တပ်ႉသိုၵ်းသူၸဝ်ႈၶႃႈလူး လွင်ႈတၢင်းမုင်ႈမွင်းလႄႈ ယိူင်းဢၢၼ်းၼၼ်ႉ မိူဝ်ႈလႂ်တေထိုင်ၶႃႈ၊ မိူဝ်ႈလႂ်တေပဵၼ်မႃးၸွမ်းၼင်ႇ ၵၢင်ၸႂ်သူၶႂ်ႈႁဵတ်းၼၼ်ႉၶႃႈ။ ၵၢၼ်မိူင်းပိူၼ်ႈႁဵတ်းၸိူင်ႉႁိုဝ်၊ ၵၢၼ်ၸိူဝ်ႉၸၢတ်ႈပိူၼ်ႈထတ်းၵႂႃႇၸိူင်ႉႁိုဝ်၊ ၵၢၼ်ၸိူဝ်ႉၸၢတ်ႈၼႆႉ ပိူၼ်ႈတေလႆႈပေႉၵိၼ်ၵူၼ်းမိူင်း ႁႂ်ႈပၼ်ၽူႈၶဵၼ် တဝ်ဝၢၼ်ႈတဝ်မိူင်းႁဝ်းၶႃႈ ႁဵတ်းၼႆႁႃႉ။ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ႁႂ်ႈပိူၼ်ႈမႃးဝိပ်ႇငႅၼ်း ဢဝ်ၶူဝ်းၶွင်လၢႆႁဝ်းၵႂႃႇမူတ်းမူတ်းယဝ်ႉ ႁဝ်းၸင်ႇလႆႈၵျေႃႇၸႂ်ၶႃႈႁႃႉ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ ၼႃႈတီႈသွၼ်ႉၼႆႉ ဢမ်ႇမီးယဝ်ႉၶႃႈ။ ၵူၺ်းၵႃႈ ၼႃႈတီႈသူၼၼ်ႉမီးဢႃႈ။ ဢၼ်သူဝႃႈ ၼႃႈတီႈသူၼၼ်ႉ ၼႃႈတီႈသူယူႇ ဢၼ်ဝႃႈၼၼ်ႉ ၼိုင်ႈ မိူဝ်ႈလဵဝ်ၼႆႉ ၼႃႈတီႈ SSPP ယူႇဢမ်ႇၵတ်းယဵၼ်ၶႃႈ။ လႆႈယိၼ်းဝႃႈ သိုၵ်းၵူဝ်းၵၢင်ႉမႃးတၢင်းၼႆႉ သိုၵ်းမၢၼ်ႈမႃးတၢင်းၼႆႉ တိုၼ်းတေလႆႈၵဵပ်းၶူဝ်းႁေ ပၢႆႈၽေးဢၼ်တၢင်းၵူၼ်းမိူင်းထႅင်ႈဢႃႈ။ ဢၼ်ၼႆႉ ပီႈၼွင်ႉပွတ်းႁွင်ႇၶဝ် တုၵ်ႉၶတၢၼ်ႇႁိုဝ် ၵိၼ်းၸႂ်တၢၼ်ႇႁိုဝ် တွင်ႈပႃးႁၼ်ၵၼ်။ မိူၼ်ၸိူင်ႉၼင်ႇ တီႈၸႄႈဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉဝႃႈ ထွႆဢွၵ်ႇဝဵင်းလႃႈသဵဝ်ႈမူတ်းယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ သမ်ႉတိုၵ်ႉၺွပ်းၵူၼ်းၼုမ်ႇ ဝဵင်းလႃႈသဵဝ်ႈႁဝ်းၶႃႈယူႇလႃႇ။ ၺွပ်းဢဝ်ၵႂႃႇႁဵတ်းသင် ၵွပ်ႈပိူဝ်ႈဝႃႈ ပိူၼ်ႈတေဢဝ်ၵႂႃႇႁဵတ်းသိုၵ်း သွၼ်ၵၢၼ်သိုၵ်း ပိူၼ်ႈၶိုၼ်းဢဝ်ဢီႈသင်ဢႃႈ ၼၢမ်ၸူၵ်ႉ ၶိုၼ်းဢဝ်ၼၢမ်ဝူင်ႇ ဢၼ်ဝႃႈၼၼ်ႉ ပိူၼ်ႈတႄႉဢမ်ႇတၢႆ ဢၼ်ပဵၼ်ၸိူဝ်ႉၶိူဝ်းႁဝ်း တေတၢႆၼႆ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၽၢႆႇတၢင်းႁွင်ႇႁဝ်းၶႃႈ ၸွင်ႇပွင်ႇၸႂ်ႁဵတ်းဢိတ်းၶႃႈၶႃႈၼႆ ၸွင်ႇပွင်ႇၸႂ်ၶႃႈႁႃႉ။ လွင်ႈၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉ သင်ဝႃႈပၢင်တိုၵ်းပဵၼ်မႃးတီႈလႂ် ပိူၼ်ႈတေၸႂ်ႉၵူၼ်းၸႃႉဢၼ်ၺွပ်းႁေၵႂႃႇသွၼ်ၵၢၼ်လႄႈ ဢွၵ်ႇၼႃႈသိုၵ်းၼၼ်ႉ ပေႃးၶဝ်ၵႂႃႇတၢႆ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းပိူၼ်ႈ ပိူၼ်ႈသဵင်ႈလၢႆ။ ၵမ်းၼႆႉ ဢၼ်ပိူၼ်ႈဢဝ်ၵႂႃႇႁႄႉၵႂႃႇၶဝ်ႈပၢင်တိုၵ်းတၢႆၼၼ်ႉ တႆးႁဝ်းသုမ်းၵႂႃႇယဝ်ႉ။ ဢၼ်ၼၼ်ႉ ၸွင်ႇပွင်ႇၸႂ်ၶႃႈ။ ၼႃႈတီႈသွၼ်ႉဢၼ်ဝႃႈၼႆႉ မိူဝ်ႈလဵဝ်ၼႆႉ ပိူၼ်ႈဝႆႉဢဝ်ၶႃႈ ပွတ်းႁွင်ႇ။ ပေႃးဢမ်ႇပၢႆႈၵေႃႈ မၢၵ်ႇၵွင်ႈသွၼ်ႉဢွၵ်းဢေႃမၼ်းၵူၺ်းဢႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၵူဝ်မၢၵ်ႇၵွင်ႈသွၼ်ႉဢွၵ်းဢေႃလႄႈ ၵူဝ်လႆႈၶိုၼ်ႈၵႃးပေႃးတႅၵ်ႇလႄႈ ပေႃးဝႃႈယိၼ်းၶၢဝ်ႇဢိတ်းဢွတ်းၵေႃႈ ပေႃးလူဝ်ႇလႆႈႁႅၼ်းၶူဝ်းႁေ ပၢႆႈၽေးထႃႈၶႃႈၼႃႈ။ ယႃႇပေဝႃႈၵဝ်ၶႃႈထၢင်ႇလဵၵ်ႉသူၶႃႈၼႃႈ။ ၵူၼ်းမိူင်းတႆးပွတ်းႁွင်ႇ တုၵ်ႉၶတၢၼ်ႇႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႆးပွတ်းႁွင်ႇ တုၵ်ႉၶတၢၼ်ႇႁိုဝ်ၶႃႈ။ ထၢမ်တူၺ်း ၸဝ်ႈသိုၵ်းၸဝ်ႈသိူဝ်ၶဝ်ဢိတ်းၶႃႈလူး၊ ဢၼ်လႆႈဢုပ်ႉၼႃႈတီႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉဢိတ်းၶႃႈလူး ၼႃႈ။ မႅင်းတူဝ်ၼႆႉၵေႃႈ မိူင်းတႆးပွတ်းႁွင်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီ ၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ႁဝ်းလႆႈႁၼ်ၶၢဝ်ႇ ႁၼ်ၶလိပ်ႉလူင်းၵႂႃႇၸိူဝ်းၼၼ်ႉ SSPP တႄႉ ၶူဝ်ႁၵ်းႁၵ်း ယုမ်ႉႁီႉႁီႉၵေႃႈယဝ်ႉ ၵူၼ်းမိူင်းလႆႈတွင်ႉတၢင်းတုၵ်ႉၶယၢပ်ႇၽိုတ်ႇၸိူင်ႉၼၼ်တႄႉ ပေႃးၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈလူး။ ၸၢင်ႈႁဵတ်းႁိုဝ်ၶႃႈလႃႇ။ ၵႃႈလႆႈလၢတ်ႈဢေႃႈ။ ထၢမ်ဝႃႈ ၵူၼ်းႁဝ်းၶႃႈၼႆႉ ယူႇတီႈလႂ် မီးမိူင်းလႂ် ႁူဝ်ၸႂ်ႁၵ်ႉၸိူဝ်ႉၸၢတ်ႈ လၢတ်ႈၵႂၢမ်းတႆးပီႇပႅတ်ႉ ၵူၺ်းၵႃႈ ယႃႇပေလွၵ်ႇလႅၼ်ၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ယႃႇပေၵိၼ်ၶဝ်ႈတႆးႁေ ၵႂႃႇႁဵတ်းၵၢၼ်ပၼ်ပိူၼ်ႈ၊ ယႃႇပေၵိၼ်ၶဝ်ႈတႆးႁေ ၵႂႃႇပဵၼ်ၶီႈၶႃႈပိူၼ်ႈ။ ၵူၺ်းၵႃႈ ပေႃးဝႃႈ ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉၼႆႉ ၶဝ်တင်း 60 ပီပၢႆၼႆႉ ၵဵပ်းသိုၵ်းယူႇၵူႈပီၵူႈပီၼႆႉ ႁဵတ်းသင်ဢမ်ႇႁၼ်လီသေပွၵ်ႈ။ ၼႂ်းၼႃႈတီႈသူၸဝ်ႈ ဢုပ်ႉပိူင်ႇၶဝ်တင်း 67၊ 70 ပီ 79 ပီၼႆႉ လႆႈဢုပ်ႉပိူင်ႇလွတ်ႈလႅဝ်းလႅဝ်း ဢမ်ႇမီးသိုၵ်းၸုမ်းလႂ်ႁႃႉၼႆ ၶႂ်ႈထၢမ်ၶႃႈဢေႃႈ။ ဢၼ်ဝႃႈၼႆႉ RCSS ပူၼ်ႉပႅၼ်ၼႃႈတီႈ မိူဝ်ႈၵႃႈပူၼ်ႉမႃးၸိူဝ်းၼၼ်ႉ ပေႃးႁဝ်းၶိုၼ်းမႃးတူၺ်း မိူဝ်ႈပၢၼ် RCSS ၶိုၼ်ႈပွတ်းႁွင်ႇလႄႈ SSPP ယူႇပွတ်းႁွင်ႇ တေႃႇထိုင်ယၢမ်းမိူဝ်ႈလဵဝ်ၼႆႉ ၶိုၼ်ႈယႂ်ႇၼႃႇၶႃႈၼႄႇ။ ၾႆးၾႃႉသွတ်ႇတူဝ်ႈၵူႈႁိူၼ်းဢေႃႈၶႃႈၼႄႇ။ ဝၢၼ်ႈၵူၼ်းၵိုၼ်းဢိုၵ်းဢိုၵ်း မိူၼ်မိူဝ်ႈၵူႈပွၵ်ႈဢေႃႈၶႃႈၼႄႇ။ ဢၼ်ၼႆႉၶႃႈ ပေႃးၶႃႈၶၢဝ်ႇၵႂႃႇၸိူင်ႉၼႆ သူၸဝ်ႈၽိတ်းၸႂ်ၼႃႇ။ ၸၢၼ်ႈၶႂ်ႈလႃႇၼၼ်ႉ လႃႇမႃးပုၼ်ႈသုၼ်ႇတူဝ်ၶႃႈ ၸၢႆးဝၼ်းၶႃႈၼႃႇ။ ပေႃးဝႃႈၶႃႈတေလႆႈထၢမ်လႄႈ ႁဝ်းၶႃႈတေလႆႈထၢမ်တွပ်ႇၵၼ် လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ၸိူင်ႉၼႆၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈ ဢမ်ႇတၵ်ႉမႃးတၢင်းသုၼ်ႇတူဝ် ပေႃးၵဝ်ၶႃႈတၵ်ႉၵႂႃႇၼႆၵေႃႈ ယွၼ်းတူၺ်းဢိတ်းၼိုင်ႈၶႃႈၼေႃႈ။ ယွၼ်းႁႂ်ႈသူၸဝ်ႈတူၺ်းလႄႈ ဢၢၼ်ႇပၼ်ၶၢဝ်ႇၸၢႆးဝၼ်းဢိတ်းၼိုင်ႈ ဢေႃႈ ပၼ်ၶၢဝ်ႇၸၢႆးဝၼ်းဢိတ်းၼိုင်ႈ။ ယႃႇပေၵူဝ်ၶၢဝ်ႇၸၢႆးဝၼ်းၶႃႈ။ ၼႂ်းၾူၼ်း ၼႂ်းထူဝ်းရသပ်းၼႆႉ ႁဝ်းဢမ်ႇၸၢင်ႈတွႆႇႁူဝ်ၵၼ်လႆႈၶႃႈ။ ႁဝ်းဢမ်ႇၸၢင်ႈဢဝ်မိတ်ႈသပ်းၵၼ်လႆႈၶႃႈ။ ယႃႇပေၵူဝ် ၵဝ်ၶႃႈဢမ်ႇႁၢႆႉၼႃႇ။ ပေႃးတေပၼ်တၢင်းႁၼ်ထိုင်မႃး ပၼ်လီလီၵေႃႈလႆႈၶႃႈ။ လႃႇမႃးၵေႃႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ လႃႇမႃးတၢင်းသုၼ်ႇတူဝ်ၵေႃႈလႆႈယူႇ။ ပေႃးပိူၼ်ႈၵႂႃႇ ပေႃးၵႂႃႇလႃႇၼႂ်းၶွမ်းမႅၼ်ႉဝႃႈ ၼႂ်းပၼ်တၢင်းႁၼ်ထိုင်ၸိူဝ်းၼၼ်ႉ ၵူဝ်ပိူၼ်ႈဢၢမ်းၼမ်ႉငိူဝ်ႈသူၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၵၢၼ်မိူင်းၵၢၼ်သိုၵ်းၼႆႉ ပၢႆးတိုၵ်းသူဢမ်ႇပႆႇႁူႉတီႈပွင်ႇ၊ ၵၢၼ်ယိုဝ်းဢမ်ႇႁူႉၸၵ်း၊ ၵၢၼ်မိူင်းတေဢဝ်ၶၵ်ႉလႂ်ၵႂႃႇၶၵ်ႉလႂ် ဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇႁူႉၼႆႉလႄႈ ၶႂ်ႈၶိၼ်ႁဵတ်းၽူႈဢွၼ်ႁူဝ်၊ ၶႂ်ႈဢုပ်ႉပိူင်ႇဝၢၼ်ႈမိူင်း၊ ၶႂ်ႈယွၼ်းၵိၼ်ၶွၼ်ႇၵူၼ်းမိူင်း၊ ၶႂ်ႈမီးၼိူဝ်ဢႃႇၼႃႇ ၶႂ်ႈမီးဢႃႇၼႃႇၼိူဝ်ၵူၼ်းမိူင်း။ သုမ်းၸၢတ်ႈပၢၼ်လၢႆလၢႆယဝ်ႉၶႃႈ ၶိုင်ႈၼိုင်ႈ။ တေႃႇတေဢဝ်ၼႆႉၵႂႃႇတၢင်းၼႃႈ တေဝူၼ်ႉဝႃႈ တေႁဵတ်းၼႆၵႂႃႇ တေႃႇပေႃးတၢႆၶႃႈႁႃႉ။ ဢမ်ႇၼၼ် တေလွၵ်ႇလႅၼ်လုၵ်ႈၼွင်ႉတပႄး ဢၼ်ႁွင်ႉၵႂႃႇၶိုၼ်ႈတႅင်ႇတၢၼ်းၼၼ်ႉဝႃႈ ၽူႈၶဵၼ်ႁဝ်းမီးမၢၼ်ႈဢိူဝ်ႈၼႆ။ ၵမ်းလိုၼ်းသုတ်းမႃး သူင်ႇမႃးပွတ်းၸၢၼ်း ႁၼ် RCSS တူင်ႉၼိုင်ပွတ်းၼၼ်ႉပွတ်းၼႆႉ ႁႂ်ႈၵႅတ်ႇၶႄလႄႈ ယိုဝ်းလႆႈၵမ်းလဵဝ် ဢၼ်ဝႃႈၼၼ်ႉၶႃႈႁႃႉတေႃႈ။ ဢၼ်တီႈၵျေႃႇၸိင်ႇႁိုဝ် သိူဝ်ထႅၼ်ႈ သိူဝ်ထႅၼ်ႈၼႆႉ မၼ်းၵိုင်ႇၵၼ်ၶႃႈ၊ မၼ်းၵိုင်ႇၵၼ်တင်းၸိုဝ်ႈမၼ်း။ ၵွပ်ႈပိူဝ်ႈသိူဝ်ၼႆႉ မၼ်းတွၼ်ႈၵိၼ်ယိူဝ်ႈ ႁႂ်ႈပွၵ်ႈမၼ်းၵိၼ်ၼိူဝ်ႉ။ ၵူၺ်းၵႃႈ ဢၼ်မႃးႁႃလွၵ်ႇလႅၼ်လႄႈ ၵိၼ်ၼိူဝ်ႉယူႇ ၼႂ်းဝၼ်းမိူဝ်ႈၼႆႉ SSPP လဵင်ႉမႃဝႆႉၵူၺ်းၶႃႈၼၼ်ႉ။ မႃဢၼ်ဝႃႈၼႆႉ ပေႃးႁဝ်းဢွႆႇၶဝ်ႈမၼ်း တေဢမ်ႇပႆႇၶူပ်းႁဝ်းထႅင်ႈၵွၼ်ႇၶႃႈ။ ၵူၺ်းၵႃႈၼၼ်ႉ မၼ်းပဵၼ်သတ်းဢီႈသင်ၶႃႈလႃႇ။ ပေႃးပဵၼ်မိူင်းထႆးၼႆႉ ပိူၼ်ႈႁွင်ႉတူဝ်ငိုၼ်းတူဝ်ထွင်းၼႆၶႃႈဝႃႈၼႃႇ၊ မၼ်းပဵၼ်တူဝ်ငိုၼ်းတူဝ်ထွင်းၼႆၶႃႈဝႃႈၼေႃႈ။ ပေႃးပဵၼ်ၵႂၢမ်းတႆးလႄႈ ၶႃႈတေဢမ်ႇလၢတ်ႈဢဝ်ဢႃႈ၊ မၼ်းၵေႃႈပဵၼ်လႅၼ်းၼမ်ႉၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈဢွၵ်ႇမႃးလၢတ်ႈၸိူဝ်းၼႆႉၼႆႉ ၶႃႈဢမ်ႇလႆႈၵိၼ်သူးၵိၼ်လၢပ်ႈၽၢႆႇလႂ်ၶႃႈ။ ၽၢႆႇ RCSS ၶႃႈဢမ်ႇလၢတ်ႈတေႃႇၶဝ်ၼေႃႈ။ ယူႇမိူင်းထႆးမီးဢေႃႈ RCSS ၸွမ်းလႅၼ်လိၼ်ထႆးမီးဢေႃႈ။ ၶႃႈႁဝ်းဢမ်ႇလၢတ်ႈတေႃႇၶဝ်ၶႃႈ။ ၵွပ်ႈပိူဝ်ႈသင်လႃႇၼႆ ၶဝ်ဢမ်ႇႁဵတ်းမိူၵ်ႈႁဵတ်းလိူင်ႈ။ ၵမ်းၼႆႉ ပေႃးႁဝ်းၵႂႃႇလၢတ်ႈတေႃႇၶဝ် ၵမ်းၼႆႉ ၽၢႆႇပုၼ်ႉဝႃႈ ဢိူဝ်ႈ မႂ်းပဵၼ်ၸိူဝ်ႉ RCSS ၼႃႇ မႂ်းလႆႈၵိၼ်ၸွမ်း RCSS။ ၵဝ်ၶႃႈဢမ်ႇပႆႇႁွတ်ႈသေတီႈၶႃႈ ၸွမ်းလႅၼ်လိၼ်တပ်ႉ RCSS လွႆတႆးလႅင်း လွႆၵွင်းမူးမိူင်း ဢီႈသင်ၸႃႉၵႂႃႇၸိူဝ်းၼႆႉ ၵဝ်ၶႃႈဢမ်ႇလႆႈႁွတ်ႈပွၵ်ႈ။ ၵဝ်ၶႃႈလုၵ်ႉလႃႈသဵဝ်ႈ လူင်းမႃးထိုင်မိူင်းထႆးၼႆႉၼႆႉ ၸွင်ႇမၼ်းၸႂ်ႈၶၢဝ်းယၢမ်းဢၼ်ၸမ်ၸမ်ၶႃႈၼႄႇ။ ၸွင်ႇမၼ်းၸႂ်ႈၶၢဝ်းယၢမ်းဢၼ်ၸမ်ၸမ်ၶႃႈ။ သူၸဝ်ႈဝူၼ်ႉတူၺ်းၶႃႈလႄႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၸိူဝ်းၼႆႉ ဢၼ်တီႈၵဝ်ၶႃႈလၢတ်ႈမႃးၸိူဝ်းၼႆႉ ဢမ်ႇမီးၼႆ ယႃႇပေဝႃႈၶႃႈၼႃႈ။ ဢမ်ႇမီးၼႆ ယႃႇပေဝႃႈၶႃႈ။ ဢမ်ႇမီးၼႆ ယႃႇပေဝႃႈ။ ၵွပ်ႈပိူဝ်ႈသင်လႄႈ ဢၼ်ဢမ်ႇမီးလႄႈ ဢၼ်ဢမ်ႇဝႃႈၼၼ်ႉ သမ်ႉပဵၼ်သင်လႃႇ။ ၵွပ်ႈပိူဝ်ႈသင် ၶၢဝ်ႇငဝ်းလၢႆးႁုၼ်ႈမႂ်ႇၵေႃႈ တႅမ်ႈတၢင်ႇဝႆႉယဝ်ႉၶႃႈလူး။ ၼႂ်းဝၼ်းမိူဝ်ႈၼႆႉ တေႁဵတ်းၸိူင်ႉႁိုဝ် တေဝႃႈၵဝ်ၶႃႈ လူမ်းၽူင်ႉလူမ်းၽူႈႁေ လၢတ်ႈၵႂႃႇၵေႃႈ သူၸဝ်ႈၵေႃႈႁၼ်ယဝ်ႉၶႃႈလူး။ ၼႂ်းဝၼ်းမိူဝ်ႈၼႆႉ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း သူၸဝ်ႈတေႁဵတ်းသင်ၵႂႃႇ ၼႂ်းၶၢဝ်းတၢင်းၼႃႈၼႆႉ ႁႂ်ႈဝူၼ်ႉလီလီ ႁႂ်ႈၸဵၼ်းၸႃးတူၺ်းလီလီ။ ဢမ်ႇၸႂ်ႈတႃႇတေႁဵတ်းၸွမ်းၼင်ႇပိူင်ပဵၼ်မၼ်းၼၼ်ႉ ထွမ်ႇတူၺ်းသဵင် ပီႈၼွင်ႉသႅၼ်ဝီႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၵမ်းတေမႃးၽတ်းႁေႃးၼႄၶႃႈ။ လၢင်းပၢၼ်မၼ်းမႃးႁႃသိုဝ်ႉလဝ်ႈဢၼ်ၼၼ်ႉၼႃႇ။ ၼႆႉပဵၼ်ၸဝ်ႈလဝ်ႈၸဝ်ႈသူၼ်ၼၼ်ႉလၢႆၼႃႇ လူႇၵႃႈႁႂ်ႈပဵၼ်ဢဝ်ဝႃႈ ၶႂ်ႈၶၢႆၵေႃႈလႆႈၶၢႆဢႃႈ ၶႂ်ႈၶၢႆၵေႃႈလႆႈၶၢႆဢႃႈၼႃႇ။ မိူဝ်ႈၵူႈပွၵ်ႈလႆႈယိၼ်းတၢင်းပိူၼ်ႈၵေႃႈၼႃႇ တေပဵၼ်တၢင်းႁဝ်းဢၼ်ၼႆႉ ၶိုၼ်ႈလွႆၵေႃႈမႃးႁႅၼ်း။ ဢၼ်ၼႆႉ လႅၼ်ထႆး လႅၼ်သူၼ် လႃႈပၢၼ်ႇ မႁႃသိုဝ်ႉသူၼ်။ ပဵၼ်ၸိူင်ႉႁိုဝ်ၶႃႈ။ လႆႈယိၼ်းယဝ်ႉၶႃႈၼေႃႈ။ ထွမ်ႇဢိတ်းၵူၺ်းၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢမ်ႇၶၢႆဢမ်ႇလႆႈ။ ဢၼ်ၼႆႉ ဢမ်ႇၶၢႆဢမ်ႇလႆႈၼႆႉ မၼ်းပွင်ႇဝႃႈ ပိူၼ်ႈယွၼ်းသိုဝ်ႉဢဝ်လီလီၶႃႈႁႃႉ။ ဢမ်ႇပၼ်ဢမ်ႇလႆႈၼႆႉ လႆႈဝႃႈ ပိူၼ်ႈယွၼ်းဢဝ်လီလီၶႃႈႁႃႉ။ ဢၼ်ၼႆႉၶႃႈ ၶႃႈႁဝ်းဢမ်ႇပႆႇပွင်ႇၸႂ်။ ဢၼ်ပဵၼ်ၵူၼ်းလူင် ၽူႈယၢမ်ႈဢုပ်ႉပိူင်ႇ ၸႄႈဝဵင်းၶဝ်လႄႈသင် ဢုပ်ႉပိူင်ႇ ၼႂ်းမုၵ်ႉၸုမ်းသိုၵ်း ဢၼ်ပဵၼ်ၸဝ်ႈသိုၵ်းလူင်ၸိူဝ်းၼၼ်ႉလႄႈသင် တွပ်ႇပၼ်ၶႃႈၸၢႆးဝၼ်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၶႃႈၸၢႆးဝၼ်း ပဵၼ်ၵူၼ်းငိူဝ်ႈဢွၼ်ႇၵေႃႉၼိုင်ႈလႄႈ ဢမ်ႇပေႃးလႆႈႁူႉၶႃႈ လွင်ႈတၢင်းၸိူဝ်းၼႆႉ။ ဢၼ်ၶႃႈႁဝ်းငိူဝ်ႈသေႁူႉၼၼ်ႉတႄႉ ဢမ်ႇၶၢႆဢမ်ႇလႆႈၼႆႉ မၼ်းပဵၼ်လွင်ႈတဵၵ်းတဵင်ၶႃႈ။ ဢမ်ႇပၼ်ဢမ်ႇလႆႈၼႆႉ ပဵၼ်လွင်ႈဢထမ်ႇမၶႃႈ။ ၵူၺ်းၵႃႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းႁိုဝ် ၸဝ်ႈၸႄႈဝဵင်း ဢၼ်ယၢမ်ႈယူႇပွတ်းၼၼ်ႉတႄႉ တေပွင်ႇၸႂ်ဝႃႈ ဢမ်ႇၶၢႆဢမ်ႇလႆႈၼႆႉ လႆႈဝႃႈ ပိူၼ်ႈႁဵတ်းပၼ်ၶဝ်လီလီၼႃႇယဝ်ႉလႄႈ ၶဝ်ဢမ်ႇယွမ်းႁပ်ႉၵူၺ်းၼႆၶႃႈတေႃႈ။ ဢမ်ႇပၼ်ဢမ်ႇလႆႈၼႆႉ လႆႈဝႃႈ ၵူၼ်းၸၢဝ်းၶိူဝ်းပိူၼ်ႈ မႃးၵမ်ႉထႅမ်ပၼ်ႁႅင်းၶဝ်သေ တႃႇတေဢဝ်ၶူဝ်းၶွင်ၶဝ်ၵႂႃႇၼၼ်ႉ ၶဝ်ဢမ်ႇၶႂ်ႈပၼ်ၼႆ ၶဝ်ငိူဝ်ႈၵူၺ်းၼႆၶႃႈတေႃႈ။ ၶႂ်ႈထၢမ်ၸိူင်ႉၼႆၽွင်ႈၶႃႈၼႃႈ။ ၵွပ်ႈပိူဝ်ႈဝႃႈ ၶႃႈၸၢႆးဝၼ်း သမ်ႉပဵၼ်ၵူၼ်းဝႃႈသိုဝ်ႈ လၢတ်ႈသိုဝ်ႈ ဢမ်ႇမေႃပႅတ်ႉမေႃလႅၼ် ဢမ်ႇမေႃၵူတ်ႉမေႃငေႃးလႄႈ သူၸဝ်ႈၵေႃႈ သမ်ႉတေဝႃႈ ၵဝ်ၶႃႈၸၢႆးဝၼ်း ပၢၵ်ႇၸႃႉသဵင်ၸၢင်လႄႈ လႃႇသူၸဝ်ႈတိၵ်းတိၵ်းၼႆၶႃႈၼေႃႈ။ ၵၢၼ်ပဵၼ်ၸဝ်ႈပဵၼ်ၶုၼ်ၼႆႉ လူဝ်ႇလႆႈတူၺ်းလုၵ်ႈဝၢၼ်ႈ လူဝ်ႇလႆႈတူၺ်းၽၵ်းၵႃႇၵူၼ်းမိူင်းလႄႈ ၸင်ႇလႆႈပဵၼ်ၸဝ်ႈပဵၼ်ၶုၼ်ၶဝ်။ ၵူၺ်းၵႃႈ ၸုမ်းသူၸဝ်ႈၼႆႉၶႃႈလူး သမ်ႉႁဵတ်းသင်လႄႈ လႆႈပဵၼ်ၸဝ်ႈပဵၼ်ၶုၼ်ၶႃႈလႃႇ။ ဢဝ်တၢင်းမိူၵ်ႈႁေ ပဵၼ်ၸဝ်ႈပဵၼ်ၶုၼ်ၶႃႈၼႄႇ။ ဢၼ်လႆႈၵႂႃႇမတ်ႉပိူၼ်ႈသေ တွင်းပၢၼ်ႇၸဝ်ႈၶဝ်ၶႃႈ၊ ၶႃႈႁဝ်းၶဝ်ဢမ်ႇလႆႈႁဵတ်းၶႃႈ၊ ၶႃႈႁဝ်းပဵၼ်ၽၵ်းၵႃႇၵူၼ်းမိူင်းၵူၺ်းၶႃႈ၊ ဢမ်ႇလႆႈပဵၼ်ၸႂ်ၽၢႆႇပုၼ်ႉ ဢမ်ႇလႆႈပဵၼ်ၸႂ်ၽၢႆႇၼႆႉ ႁႅမ်ပၢၵ်ႇၼႆၶႃႈတေႃႈ။ ဢၼ်ၼႆႉၶႃႈတေႃႈ ပဵၼ်ၸဝ်ႈပဵၼ်ၶုၼ်။ ၵၢၼ်ဢုပ်ႉပိူင်ႇဝၢၼ်ႈမိူင်း ဢၼ်ပဵၼ်ၸဝ်ႈပဵၼ်ၶုၼ်ၼႆႉ လူဝ်ႇမီးၸႂ်တြႃး ၽဵင်ႇပဵင်း၊ လူဝ်ႇမီးၸႂ်ၽြႃးမႅတ်ႉတႃႇ၊ လူဝ်ႇလႆႈတူၺ်းၸွမ်းၸီးၵၢၼ်းပၵ်းပိူင် ထတ်းသၢင်လွင်ႈတႅတ်ႈတေႃးလႄႈမၢၼ်ႇမႅၼ်ႈ၊ တႅတ်ႈတေႃးလႄႈမၢၼ်ႇမႅၼ်ႈၶႃႈၼႃႈ။ လွင်ႈမၢၼ်ႇမႅၼ်ႈလႄႈ လွင်ႈသိုဝ်ႈယူဝ်းၼႆႉ တေလႆႈၸႂ်ႉၶၢဝ်းယၢမ်းၵႃႈႁိုဝ်။ ၵူၺ်းၵႃႈ ဢၼ်ၸႂ်ႉၶၢဝ်းယၢမ်းလွၵ်ႇလႅၼ်ႁေ ပႅတ်ႉၵၼ် ႁဵတ်းႁၢႆႉတီႈၵၼ်ၼႆႉ ဢမ်ႇလူဝ်ႇလႆႈၸႂ်ႉၶၢဝ်းယၢမ်းႁိုင်ၶႃႈ။ ၵူၺ်းၵႃႈ ၵူၼ်းႁဵတ်းလွင်ႈလီၼႆႉ လူဝ်ႇလႆႈထတ်းသၢင်လွင်ႈတႄႉ ၵႂႃႇမႃးတီႈလႂ် တီႈမၼ်းၵႂႃႇပဵၼ်မႃးၸိူင်ႉႁိုဝ်ၼႆၼၼ်ႉ တေလႆႈထတ်းတႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈ ထတ်းတူၺ်းလီလီၶႃႈ။ ႁဝ်းပဵၼ်ၵူၼ်းၸိူဝ်ႉၸၢတ်ႈ ၼႂ်းဝၢၼ်ႈၼႂ်းမိူင်းလဵဝ်ၵၼ် ၶဝ်ဢမ်ႇၸႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်းသေ မႃးပေႉၵိၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၸိူင်ႉၼၼ်။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ထုၵ်ႇပိူၼ်ႈပေႉၵိၼ်လူလၢႆႁႅမ်တၢႆ။ ၵွပ်ႈပိူဝ်ႈဝႃႈ ႁဝ်းမီးတပ်ႉသိုၵ်းၵေႃႈ ဢမ်ႇပိုင်ႈဢိင်ၸႂ်ယႂ်ႇလႆႈ သမ်ႉပၢႆဢွၼ်ပိူၼ်ႈႁဵတ်းသေ ၸိူင်ႉၼႆလႄႈ ပိူၼ်ႈၸင်ႇဝႃႈ ၵၢၼ်ပႅတ်ႈလၢႆၼႆႉ ပဵၼ်ၽူႈဢွၼ်ႁူဝ်ၼႆၶႃႈဝႃႈ။ ဢမ်ႇၸႂ်ႈဝႃႈ ၽူႈဢွၼ်ႁူဝ်ၵူႈၵေႃႉၼႃႇ၊ ဢမ်ႇၸႂ်ႈဝႃႈ ၽူႈဢွၼ်ႁူဝ်ၵူႈၵေႃႉၶႃႈ၊ ပဵၼ်ၽူႈဢွၼ်ႁူဝ်မၢင်ၵေႃႉၵူၺ်းၶႃႈၼႃႇ။ ထွမ်ႇတူၺ်းလီလီၶႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ တေႁဵတ်းၸိူင်ႉႁိုဝ်လႃႇ ႁႂ်ႈမၼ်းပေႃးၵတ်းယဵၼ်ၵႂႃႇၼႆႉ တေလႆႈဝႆႉ SSPP ႁဵတ်းၵႂႃႇႁႃႉ။ ႁဝ်းတေလႆႈၵမ်ႉထႅမ်ပၼ်ႁႅင်းၸုမ်း RCSS လႄႈ ၵူၼ်းမိူင်းႁႃႉ။ ၸုမ်းသင်ႇၶႃႇၸဝ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈၵမ်ႉထႅမ်ၽႂ် တင်းသွင်ၸုမ်းၼႆႉ။ ပေႃးၽဵင်ႇၵၢင်ၸႂ်ၵဝ်ၶႃႈ ၸၢႆးဝၼ်းဝႃႈတႄႉ ၵဝ်ၶႃႈ ဢမ်ႇလႆႈႁၵ်ႉ RCSS၊ ၵူၺ်းၵႃႈ ၵဝ်ၶႃႈၵေႃႈ ဢမ်ႇလႆႈၸင်း SSPP။ ၵူၺ်းၵႃႈ ပေႃးၵဝ်ၶႃႈၶိုၼ်းမႃးထတ်းတူၺ်းၼႂ်းပိုၼ်ႉတီႈ ဢၼ်သိုၵ်းသွင်ၸုမ်းၼႆႉယူႇ ပေႃးၼႆၸိုင် ၶေႃႈၼိုင်ႈ ၶေႃႈတဵၵ်းတဵင် ၼႂ်းၼႃႈတီႈ RCSS ပွတ်းလႂ် ဢမ်ႇလႆႈႁၼ်။ သွင် ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းပွင်ႉၶၢင်ႈ ႁဝ်းၶႃႈတေလႆႈၵမ်ႉထႅမ်ၽၢႆႇလႂ်။ ၸူးၸႂ်ႁဝ်းတႄႉ ၶႂ်ႈၵမ်ႉထႅမ်တင်းသွင်ၽၢႆႇ၊ ၵူၺ်းၵႃႈ သွင်ၽၢႆႇၼႆႉ ႁႂ်ႈယၢႆႉပဵၼ်ၽၢႆႇလဵဝ် မူႇၼိုင်ႈၸုမ်းလဵဝ် ယွၼ်းမႃးတႃႇသေႇ။ သင်ဝႃႈ သူပ်းမၼ်းသိၵ်ႇလႆႈၵေႃႈ သိၵ်ႇႁိုင်ၼႃႇယဝ်ႉၼႆ မၼ်းဢမ်ႇပဵၼ်မႃးလႆႈ။ ပေႃးၵူၼ်းမိူင်းလၢတ်ႈဝႃႈ မၼ်းပဵၼ်မႃးၸိူင်ႉၼႆ သမ်ႉဝႃႈ ႁူမ်ႈၵၼ်ယဝ်ႉ ႁူမ်ႈၵၼ်ယဝ်ႉ။ ႁူမ်ႈၵၼ်သင်၊ မႅင်ႇၼႃႈတီႈၵၼ် ၵဵပ်းၶွၼ်ႇၵူၼ်းမိူင်းလႆႈလီယဝ်ႉဝႃႈၼႆ။ ဢၼ်တီႈၶႂ်ႈၵႂႃႇၸိူဝ်းၼၼ်ႉ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၸိူဝ်းၼႆႉ ပဵၼ်မႃးလႆႈၼမ်ၼႃႇယဝ်ႉၼႆ ၶႂ်ႈထၢမ်ပေႃးလႆႈ ၶႂ်ႈထၢမ်ပႃးၽွင်ႈဢၼ်ၼႆႉ။ ၵွပ်ႈပိူဝ်ႈၵၢၼ်တႆးႁဝ်းၼႆႉ မၼ်းတိုၵ်ႉဢေႇၼႃႇ ၵူၼ်းႁဵတ်း၊ ၵူၺ်းၵႃႈ ၵူၼ်းလႅၼ်တႄႉ တဵမ်မိူင်းၶႃႈ။ တဵမ်မိူင်းဢၼ်ဝႃႈၼၼ်ႉ ၸႂ်ႈၽၵ်းၵႃႇၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈ ပဵၼ်ၸုမ်းလွၵ်ႇၵိၼ်ၶဝ်ႈၵူၼ်းမိူင်းၶဝ်။ ပေႃးၶႂ်ႈႁူႉတီႈပွင်ႇမၼ်းၵေႃႈ ဢၼ်ၼႆႉတေမႃးၽတ်းႁေႃးပၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လဝ်ႈပၢၼ်ႇၶႄႇၶႃႈၼေႃႈ၊ တီႈသႅၼ်ဝီၸဝ်ႈၶႃႈ။ လဝ်ႈပၢၼ်ႇၶႄႇၶဝ် သိုပ်ႇၶဝ်ႈမႃး လူင်းတိုၼ်းလၢင်း ၼႂ်းဝဵင်းသႅၼ်ဝီ တင်းၼမ်သေ သိုဝ်ႉဢဝ်တီႈလိၼ် တီႈႁႆႈ တီႈၼႃး တီႈၵူၼ်းမိူင်း ၵူၼ်းပိုၼ်ႉတီႈ။ ဝၼ်းထီႉ 23၊ 4 လိူၼ် ပီ 2026 မွၵ်ႇၵႄႈထိူၼ်ႇ လဝ်ႈပၢၼ်ႇ ၸဝ်ႈၶွင်ႁူင်းၵၢၼ်ၶႄႇၶဝ် တင်းတိုၵ်ႉသိုပ်ႇဢွၼ်ၵၼ် လႆႈၶဝ်ႈမႃး လူင်းတိုၼ်းလၢင်း ၼႂ်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵုမ်းၵမ်ၽွင်းငမ်းဝႆႉယူႇၼၼ်ႉသေ ႁူမ်ႈၵၼ်တင်းသိုၵ်းၵူဝ်းၵၢင်ႉ တဵၵ်းဢထမ်ႇမ သိုဝ်ႉတီႈလိၼ် သိုဝ်ႉဢဝ်တီႈလိၼ် သူၼ်ႁႆႈၼႃး တီႈၵူၼ်းမိူင်း ၼႂ်းပိုၼ်ႉတီႈၶဝ် ဢမ်ႇထၢတ်ႇဢမ်ႇဝၢႆးၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ တီႈၼႂ်းဝဵင်းသႅၼ်ဝီၼၼ်ႉ ၵူၼ်းၵႃႉၶႄႇၶဝ် ပိူင်လူင်မၼ်းတႄႉ ၶဝ်တေမႃးႁႃသိုဝ်ႉဢဝ် တီႈဢွင်ႈလိၼ် သူၼ်ႁႆႈၼႃး ၸိူဝ်းဢၼ်တိတ်းၸွမ်း ၽင်ႇတၢင်းၵႃးၼၼ်ႉသေ ၵေႃႇသၢင်ႈႁဵတ်းတီႈယူႇ တၼ်းသဝ်းသေ ဢမ်ႇၵႃး တီႈလိၼ် သူၼ်ၸွမ်းႁႆႈ ၸွမ်းၸိူဝ်းၼၼ်ႉ ၸွမ်းၸိူဝ်းဢၼ်မီးၸွမ်းၵွင်းလွႆၼၼ်ႉၵေႃႈ တဵၵ်းသိုဝ်ႉဢဝ်သေ ႁဵတ်းသူၼ်ၵူၺ်ႈ ၸိူဝ်းၼႆႉ ဢထမ်ႇမ ယွၼ်းၼွမ်းၶႃႈ ဢမ်ႇထၢတ်ႇဢမ်ႇဝၢႆးလႄႈ ၵူၼ်းၸၢဝ်းၶႄႇၶဝ်ၵေႃႈ ဢွၼ်ၵၼ်ၶၢႆႉၶဝ်ႈမႃးယူႇသဝ်းဝႆႉတင်းၼမ် လႆႈႁူႉၼင်ႇၼႆ။ ဢၼ်ၼႆႉၶႃႈၼႃႇ ဢၼ်ပိူၼ်ႈဢဝ်ၸၢဝ်းၶိူဝ်းၶႄႇၶဝ်ႈမႃးၼႆႉ ၶႄႇၼႆႉ ၵႂႃႇယူႇၵႃႈလႂ် ပိူၼ်ႈၶႂ်ႈလႆႈၶႃႈ မိူဝ်ႈလဵဝ် တေလၢတ်ႈၼႄႁႄၼႃႇ။ ၶႄႇၼႆႉ ပဵၼ်ၽူႈမိူၵ်ႈမႆႈ ၸိူဝ်ႉၶိူဝ်းၼိုင်ႈၵွၼ်ႇၶႃႈ။ ပေႃးဝႃႈမႃးတႄႉတႄႉမၼ်း ၶႄႇၼႆႉ ၵွပ်ႈပိူဝ်ႈသင်လႃႇၼႆ ၶဝ်ယူႇၼႂ်းမိူင်းၶႄႇၼၼ်ႉၼႃႇ မၼ်းဢမ်ႇပဵၼ်ဢိသရႃႇၶႃႈ။ မၼ်းဢမ်ႇပဵၼ်ဢိသရႃႇၼႆ မၼ်းၸိူင်ႉႁိုဝ် မၼ်းလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ မၼ်းယူႇတႂ်ႈၸုမ်းသိုၵ်းၶွမ်ႇမိဝ်ႇၼိတ်ႉၼၼ်ႉၶႃႈၼႃႇ။ ပေႃးဝႃႈၶဝ်လႆႈပၢႆႈၶဝ်ႈမႃးၼႆ မိူၼ်ၸိူင်ႉၼင်ႇ မိူင်းထႆးၼႆႉၶဝ်မႃး မိူင်းလၢဝ်းၵေႃႈမႃး မိူင်းၵမ်ႇပူးၶျႃးၵေႃႈမႃး ပေႃးဝႃႈၶဝ်မႃးယဝ်ႉၼႆ ၵမ်းၼႆႉ ၶဝ်တေဢမ်ႇၸႂ်ႉ ၶဝ်တေဢမ်ႇၶႂ်ႈၸႂ်ႉ မၢတ်ႈပုင်ႇတိၼ်ႇၶႄႇ။ ၵမ်းၼႆႉ ပေႃးဝႃႈ ဢၼ်ၶဝ်ႁဵတ်းဝတ်ႉသပွတ်ႉသေ ၶဝ်မႃးၼၼ်ႉ ၶဝ်မႃးသိုဝ်ႉလူင်းတိုၼ်းလၢင်းႁေၵေႃႈ တႃႇတေပွၵ်ႈမိူဝ်းၶိုၼ်းၼၼ်ႉ မီးဢႃႉ။ ၵမ်းၼႆႉ ပေႃးႁဝ်းထိူင်းထႅင်ႈဢိတ်း ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ တေပဵၼ်မိူင်းၶႄႇၵႂႃႇထႅင်ႈ။ ပေႃးပဵၼ်မိူင်းၶႄႇ ပေႃးၼႆၸိုင် မိူၼ်ၸိူင်ႉႁိုဝ်လႃႇ သင်ဝႃႈ ၸုမ်းသိုၵ်းတႆးႁဝ်း ၸုမ်းလႂ်ၸုမ်းၼိုင်ႈ ၵႂႃႇၽဵဝ်ႈပႅတ်ႈ ၵႂႃႇယႃႉပႅတ်ႈ ပေႃးၼႆၸိုင် လူင်ပွင်ၸိုင်ႈၶႄႇၶဝ် တိုၼ်းတူၺ်းႁၼ်ၵမ်းသိုဝ်ႈ ၶဝ်ဢဝ်လွင်ႈတၢင်းၸိူဝ်းၼႆႉ။ ပေႃးဝႃႈ တႆးႁဝ်းၶႃႈ ဢမ်ႇဢဝ် ဢမ်ႇၵႂႃႇသုၵ်ႉသၵ်ႉသင်ၶဝ်ယဝ်ႉ ၶဝ်လႆႈႁဵတ်းႁိူၼ်းတီႈယူႇတၢင်းသဝ်းလီယဝ်ႉၼႆ ၶဝ်တေဝႃႈ ၶဝ်တေၵႂႃႇလၢတ်ႈတၢင်းမိူင်းၶႄႇဝႃႈ ႁဝ်းဢမ်ႇၸႂ်ႈၵူၼ်းမိူင်းၶႄႇ။ ၵမ်းၼႆႉ ပေႃးတၢင်းၼႆႉ မိပ်ႇငႅၼ်းၶဝ် ပေႃးၼႆၸိုင် ၶဝ်တေလၢတ်ႈဝႃႈ ၵူၼ်းၸုမ်းၼႆႉ သိုၵ်းၸုမ်းၼႆႉ မႃးပေႉၵိၼ်ႁဝ်း ႁဝ်းပဵၼ်ၵူၼ်းမိူင်းၶႄႇ ႁဝ်းမႃးလူင်းတိုၼ်းလၢင်းၼၼ်ႉၼႆၵူၺ်း။ ဢၼ်ၼႆႉပဵၼ်ၽႅၼ်ၵၢၼ်ပိူၼ်ႈ။ ၵူၺ်းၵႃႈ မုၵ်ႉၸုမ်း SSPP ပွတ်းႁွင်ႇၶႃႈတႄႉ တေဢမ်ႇႁူႉၶႃႈယူႇ လွင်ႈတိုၼ်းၼႆႉၶႃႈၼေႃႈ။ လွင်ႈၽႅၼ်ၵၢၼ်ပိူၼ်ႈ တေႁိမ်ဢဝ်မိူင်းႁဝ်း တေတတ်းဢဝ်မိူင်းႁဝ်း တေႁိမ်ဢဝ် ၶူဝ်းၶွင်တီႈလိၼ် တိူၵ်ႈႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တေဢမ်ႇမီးတီႈႁဵတ်းၵိၼ်ၼၼ်ႉ SSPP ၶူဝ်းၶဵဝ်ၶႃႈ တေဢမ်ႇႁူႉလႆႈၶႃႈ လွင်ႈၼႆႉ။ ၵွပ်ႈပိူဝ်ႈဢမ်ႇယၢမ်ႈႁဵၼ်းထိုင်ၵႃႈၼၼ်ႉ ၼႃႇ ဢမ်ႇယၢမ်ႈႁဵၼ်းထိုင်ၵႃႈၼၼ်ႉလႄႈ ဢမ်ႇႁူႉထိုင် လွၵ်းလၢႆးပိူင်ပဵၼ်တီႈၼၼ်ႈၶႃႈ ၼႃႇ ပိူင်ပဵၼ်တီႈၼၼ်ႈ သူၸဝ်ႈတိုၼ်းဢမ်ႇႁူႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ လႆႈၵိၼ်ငိုၼ်းဢွၼ်ႇဢိတ်းဢွတ်းႁေ တႃႇတေဢဝ်မေးၼွႆႉမေးၼၢင်း ၽၵ်းၵွင်ႈပွတ်းႁေ ၶီႇၵႃးလႅၼ်ႈ ဢႄႉထႄႉ ဢႄႉထႄႉၵေႃႈ ပေႃးၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ တူၵ်းတႅမ်ႇမွၵ်ႈႁိုဝ် ပၢႆးဝူၼ်ႉတူဝ်ၸဝ်ႈၵဝ်ႇ ဢမ်ႇၶိုၼ်ႈသၢင်ႈၶိုၼ်ႈသုင်မွၵ်ႈႁိုဝ်ၼႆ တူဝ်ၸဝ်ႈၵဝ်ႇ ပႆႇႁူႉလႆႈၶႃႈ ၼႃႇ။ ဝူၼ်ႉဝႃႈ တူဝ်ၸဝ်ႈၵဝ်ႇ လႆႈၶီႇၵႃးႁေ ဢၼ်ပိူၼ်ႈမီးၶိူင်ႈမိၼ်ၼၼ်ႉ ပိူၼ်ႈတမ်ႉဢုပ်ႇ ပိူၼ်ႈတမ်ႉသၢင်ႈႁၢင်ႈၵျႃႉ ပိူၼ်ႈတမ်ႉဢဝ်မေးၼမ် မိူၼ်ၸုမ်းသိုၵ်းၶူဝ်းၶဵဝ် SSPP ၵွၼ်ႇၼေႃႈ ၼႃႇ တေလၢတ်ႈၼႄႁေ လွင်ႈၼႆႉၵေႃႈ ၶႂ်ႈၶိုၼ်ႈဝႆႉၵေႃႈ မၢင်ၵမ်းၵေႃႈ ၵဵဝ်ႇလူၺ်ႈလွင်ႈ ပေႃးထွမ်ႇၶၢဝ်ႇၶၢဝ်ႇၸၢႆးဝၼ်း ထွမ်ႇသုတ်းသုတ်းၶႃႈၼႃႇ။ ပေႃးသူၸဝ်ႈထွမ်ႇသုတ်း သူၸဝ်ႈတေဢမ်ႇႁူႉလွင်ႈႁူႉတၢင်းၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈၼႄဝႃႈ ႁၼ်ဝႃႈ ၶဝ်ႁႃသိုဝ်ႉတီႈလိၼ် ၸိူဝ်းဢၼ်တိတ်းၸပ်းၽင်ႇသဵၼ်ႈတၢင်းလူင်ၼၼ်ႉ ပဵၼ်ပိူင်လူင်မၼ်းဝႆႉ။ ၶဝ်မႃးသိုဝ်ႉတီႈဢၼ်လီ တႃႇလူင်းတိုၼ်းလၢင်းၶဝ် တေႃႈၼင်ႇ ၸွမ်းၵုင်းၵွင်း ၸွမ်းၵွင်းၵေႃႈ ၸဝ်ႈၶွင်ႁူင်းၵၢၼ် ၵူၺ်ႈႁွမ်ၶႄႇၶဝ် ၵူၺ်ႈႁွမ်ၶႄႇၶဝ်ၼႆႉ မၢင်ၸိူဝ်းၵေႃႈႁႃၶၢတ်ႇ မၢင်ၸိူဝ်းၵေႃႈႁႃတဵၵ်းသိုဝ်ႉဢဝ်သေ ၽုၵ်ႇၵူၺ်ႈႁွမ် တဵမ်ႁူၺ်ႈတဵမ်ၵုင်း တဵမ်ႁူၺ်ႈတဵမ်ၵုင်းၵေႃႈ မီးတင်းၼမ်။ ဢၼ်တေႁႃဢုပ်ႇဢူဝ်းၵႃႈၶၼ်ၵၼ် တင်းၸဝ်ႈၶွင်တီႈလိၼ်သေ သိုဝ်ႉဢဝ် ၶၢတ်ႇဢဝ်ၵေႃႈမီး။ ပိူင်မၼ်း ပိူင်မၼ်း ၶဝ်ပၼ်ၵႃႈႁိုဝ်တႄႉ ၶႃႈဢမ်ႇလႆႈႁူႉ။ တေႃႈလဵဝ် ၼႂ်းဝဵင်းၼႆႉ ၵူၼ်းၵေႃႈၵိုၼ်းမႃးၼမ်တႄႉတႄႉ ဝႃႈၼႆယဝ်ႉ။ လဝ်ႈပၢၼ်ႇၶႄႇၶဝ်ၼႆႉ ႁႃသိုဝ်ႉဢဝ်တီႈလိၼ်သေ ၵေႃႇသၢင်ႈႁဵတ်းတီႈယူႇတၼ်းသဝ်းသေ ဢမ်ႇၵႃး ႁူမ်ႈပႃးတင်း ၽုၵ်ႇသွမ်ႈ မိူၼ်ၼင်ႇ ႁဵတ်းသူၼ်မၢၵ်ႇၵဵင် လႄႈ သူၼ်ၵူၺ်ႈႁွမ် ပႃးတင်းမၢၵ်ႇၶဝ်ႈတဝ်ႈၼမ်ႉ လၢႆၸိူဝ်ႉလၢႆပိူင် လႆႈႁူႉၸွမ်းၼႆ လႆႈႁူႉၸွမ်း ၵူၼ်းမိူင်းလၢတ်ႈၼႄၼင်ႇၼႆ။ ဢိင်ၼိူဝ် ယွၼ်ႉလဝ်ႈပၢၼ်ႇၶႄႇ ဢိင်ၼိူဝ်သိုၵ်းၵူဝ်းၵၢင်ႉသေ ၵူၼ်းမိူင်းၺႃးဢထမ်ႇမတဵၵ်းတဵင် လၢႆၸိူဝ်ႉလၢႆလွင်ႈ ဢမ်ႇၶၢႆဢမ်ႇလႆႈ တေၸၢင်ႈသုမ်းလၢႆၼႆလႄႈ ၽိူဝ်ႇတေသုမ်းလၢႆလၢႆ ၼမ်ႉၵူၼ်းပိုၼ်ႉတီႈၶဝ် ၵူႈၵႃႈ လႆႈယွမ်းၶၢႆပၼ်တီႈလိၼ်ၵႂႃႇသေဢမ်ႇၵႃး ၵၢၼ်မၢၵ်ႈမီးလႄႈ ၵၢၼ်ႁဵတ်းႁႃလဵင်ႉတွင်ႉၵေႃႈ ယွၼ်ႉဢမ်ႇသူႈၵၼ်လႆႈ ၵၼ်တင်းလဝ်ႈပၢၼ်ႇၶႄႇၶဝ်လႆႈလႄႈ လႆႈႁူပ်ႉလွင်ႈယၢပ်ႇၽိုတ်ႇဝႆႉ ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ၵူၼ်းမိူင်း ယွၼ်းၼွမ်းၶႃႈ ၵူၼ်းပိုၼ်ႉတီႈ တီႈၶဝ် ယင်းလၢတ်ႈၼႄထႅင်ႈဝႃႈ ပၢႆႉလၢၼ်ႉၵၢၼ်ၵႃႉၶၢႆ ႁူင်းၵၢၼ်လၢႆၸိူဝ်ႉ လွင်ႈတီႈဝဵင်းသႅၼ်ဝီၼႆႉၵေႃႈ ၵမ်ႈပႃႈၼမ် ၸႂ်ႉတိုဝ်းလိၵ်ႈၶႄႇ ပဵၼ်ပိူင်လူင်မၼ်းၵႂႃႇယဝ်ႉသေ ႁူင်းၵၢၼ်လႄႈ ၵၢၼ်ၵေႃႇသၢင်ႈ တီႈယူႇတၼ်းသဝ်း ဢၼ်ဢဝ်ပိူင်ၽၢင်ၶႄႇသေ ႁဵတ်းဝႆႉၼၼ်ႉၵေႃႈ မီးတိူဝ်းမႃးတင်းၼမ် တိၵ်းတိၵ်းယဝ်ႉၼႆ။ ဝဵင်းသႅၼ်ဝီၼႆႉ လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉ ဢွၼ်ႁူဝ် ၸုမ်းသိုၵ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းလႄႈ သိုၵ်းႁပ်ႉၸၢင်ႈၶဝ် ၶဝ်ႈတိုၵ်းသိမ်းဢဝ် ၼႂ်းၵမ်မိုဝ်းၶွင်ႇသီႇသိုၵ်းမၢၼ်ႈ မိူဝ်ႈၽွင်းပၢင်တိုၵ်း 1027 ၼၼ်ႉသေ သိုၵ်းၵူဝ်းၵၢင်ႉ လႆႈမႄးလၢႆႈၸိုဝ်ႈမႂ်ႇ ဝဵင်းသႅၼ်ဝီ ဝႃႈ မူႇပၢင်ၼႆၶႃႈၼေႃႈ၊ မူႇပၢင်ၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ SSPP ႁဝ်းၶႃႈ ဝဵင်းသႅၼ်ဝီႁဝ်းၶႃႈ ဢၼ်ပဵၼ်ဝဵင်းၸဝ်ႈၾႃႉႁၢင်ႈလီႁဝ်းၶႃႈ ပိူၼ်ႈပိၼ်ႇၸိုဝ်ႈမၼ်းပဵၼ်မူႇပၢင်ၼႆၶႃႈဝႃႈ။ ၸဝ်ႈၶဝ်ဢမ်ႇလႆႈႁေႃးတူၺ်းၶႃႈယူႇၼႆ။ ဢၼ်ၼႆႉပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 4 လိူၼ် ပီ 2026 ၶႃႈၼေႃႈ။ ဢၼ်ၼႆႉ ၸဝ်ႈၶဝ်ဢမ်ႇလႆႈႁူႉ ဢမ်ႇလႆႈတူၺ်းဢိတ်းၶႃႈယူႇၼႆၼေႃႈ။ ဢလူဝ်း ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းပွတ်းႁွင်ႇၶႃႈ ၵတ်ႉၶႅၼ်ႇတႄႉၶႃႈၼေႃႈ။ ဢလူဝ်း လီယုၵ်ႉယွင်ႈသူၸဝ်ႈတႄႉတႄႉၶႃႈဢေႃႈၼႆ။ ၵဝ်ၶႃႈဢမ်ႇၶႂ်ႈသိုပ်ႇၸိူဝ်ႉသိုပ်ႇၶိူဝ်း ပႃးၸိုဝ်ႈသူယဝ်ႉၶႃႈ။ ၵူၺ်းၵႃႈ လွင်ႈဢၼ်သူႁဵတ်းလႄႈ တႃမွတ်ႇတေႃႇၵူၼ်းမိူင်းတႆးႁဝ်းၶႃႈယူႇၼႆႉ ဢမ်ႇလၢတ်ႈၵေႃႈသမ်ႉဢမ်ႇလႆႈၶႃႈ။ ႁႅင်းဢမ်ႇတဵမ်ထူၼ်ႈ ဢၼ်ဝႃႈၼႆႉ ႁႅင်းတႆးၶိုၼ်းတတ်းႁႅင်းတႆးၼၼ်ႉ ၸွင်ႇမႂ်းဝႃႈဢမ်ႇဝူၼ်ႉႁႃႉ၊ ၼႂ်းႁူဝ်မႂ်းၸွင်ႇမၼ်းမီးႁႃႉ ဢွၵ်းဢေႃ။ ႁႅင်းဢမ်ႇတဵမ်ထူၼ်ႈ ပေႃးပိူၼ်ႈၵဵပ်းသိုၵ်းသူပၢႆႈ ႁဝ်းတေဢဝ်ႁႅင်းတီႈလႂ်။ ပေႃးလႄႈ ပေႃးမူတ်းမူတ်းလႄႈ ပေႃးမႂ်းပေႃးမူတ်းမူတ်း ပေႃးမႂ်းယႃႉပႅတ်ႈၸုမ်းၶူဝ်းၶဵဝ်မႂ်း ၵူၼ်းႁဵတ်းသိုၵ်းတင်းၼမ်ဢႃႈ တေလၢတ်ႈၼႄႁေ လိူတ်ႈၶိုၼ်ႈၼႃႇမႃး မဵဝ်းၼႆႉၼႃႇ။ ပေႃးပိူၼ်ႈတႄႉ ၸႂ်ႉလွၵ်းလၢႆးႁူၵ်းႁၢႆႉလၢႆလၢႆ၊ ပေႃးပဵၼ်တႆးႁဝ်းတႄႉ ပေႃးပဵၼ်ပိူၼ်ႈ ပေႃးပဵၼ်ႁဝ်းတႄႉ ၸႂ်ႉလွၵ်းလၢႆးႁူၵ်းႁၢႆႉလၢႆလၢႆ၊ ပေႃးပဵၼ်ပိူၼ်ႈတႄႉ ဢေႃႈၸဝ်ႈဢေႃႈၶႃႈ ၵူမ်ႈႁူဝ်ပၼ်ပိူၼ်ႈ ၸဵတ်းတိၼ်ယူႇတိၵ်းတိၵ်း။ ဢလူဝ်း ႁိူၺ်း ၸဝ်ႈဢိူၺ်း မီးတင်းၼမ်တင်းလၢႆၶႃႈၼႃႇ ဢၼ်ပဵၼ်သိုၵ်းၶူဝ်းၶဵဝ် လၵ်ႉပၢႆႈမႃးယူႇမိူင်းထႆးၼႆႉ တီႈၵဵင်းမႆႇၼႆႉ မီးထႅင်ႈၶႃႈၼႃႇ။ မီးလုၵ်ႈၸဝ်ႈသိုၵ်းလူင် မႃးယူႇဝႆႉတီႈၵဵင်းမႆႇၼႆႉၶႃႈၼႃႇ။ ႁၼ်ပႃးႁိူၼ်းၶဝ်ထႅင်ႈၵွၼ်ႇၶႃႈၼၼ်ႉ။ ဢၼ်ၼႆႉၵေႃႈ သမ်ႉမႃးယႃႉႁႂ်ႈပိူၼ်ႈၽိတ်းၵၼ် ႁိူၼ်းႁွင်ႇႁိူၼ်းၸၢၼ်းၽိတ်းၵၼ်ထႅင်ႈၶႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၶႃႈဢမ်ႇပႆႇၶႂ်ႈႁဵတ်း တူၺ်းၸွမ်းၵွၼ်ႇ။ မိူဝ်ႈလႂ်မၼ်းၼႃႇၼႃႇယဝ်ႉ ၸွင်ႇၵႆႉၶၢႆႉႁိူၼ်းၶဝ်ပႅတ်ႈၶႃႈၼႃႇ။ ၵဝ်ၶႃႈဢမ်ႇပႆႇလၢတ်ႈဢႃႈ တီႈလႂ်ၼႃႇ တီႈလႂ်ၼႆၵေႃႈ ၶႃႈပႆႇလၢတ်ႈ။ ပေႃးၵႄႈ ယႃႇမႃးၵႄႈမိူင်းထႆးၼႆႉၶႃႈၼႃႇ။ ပဵၼ်မိူင်းတီႈပိူၼ်ႈႁဵတ်းၵၢၼ်ၼႃႇ။ ဢမ်ႇၸႂ်ႈမိူၼ်ၸိူင်ႉဝႃႈ မိူင်းငိူဝ်ႈ မိူၼ်ၸိူင်ႉၼင်ႇ ပွတ်းႁွင်ႇၼၼ်ႉၶႃႈ။ ဢမ်ႇၸႂ်ႈမိူင်းငိူဝ်ႈၶႃႈၼႃႇ။ ၵူၼ်းၵမ်ႈၵွင်ႈငိူဝ်ႈၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈ ယႃႇၽိတ်းၸႂ်ၵွၼ်ႇၶႃႈၼႃႇ။ ယွၼ်ႉသင်လႃႇ၊ ယွၼ်ႉႁဝ်းဢမ်ႇမီးဢွၵ်းလႄႈ မၼ်းပဵၼ်မႃး ဢမ်ႇၸႂ်ႈ ၸိုဝ်ႈဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ပိူင်ပဵၼ်ၼႂ်းၶၢဝ်းယၢမ်းမၼ်းၼႆႉ ပိူင်ပဵၼ်ဢၼ်တႄႉတႄႉမၼ်းၼၼ်ႉ ႁဝ်းဢမ်ႇၸၢင်ႈဝႃႈ။ ၵူၺ်းၵႃႈ ၼမ်ႉငိူဝ်ႈႁဝ်းၼၼ်ႉ မၼ်းပဵၵ်ႉဢမ်ႇႁႅင်ႈလႆႈၶႃႈ။ ၵူၼ်းဢမ်ႇမီးပၢႆးပိၺ်ႇၺႃႇ ႁဵတ်းၽူႈဢွၼ်ႁူဝ်ၼႆႉ မၼ်းလႆႈမွၵ်ႈၵႃႈၼႆႉၵူၺ်းဢႃႈ။ ၶၢႆၵိၼ် ဢၼ်မၼ်းမီးၼၼ်ႉ မၼ်းလူဝ်ႇၶၢႆၵိၼ်တိၵ်းတိၵ်းၵူၺ်းဢႃႈၶႃႈ။ တႃႇတေႁႃတၢင်းၼွၵ်ႈမႃးၼၼ်ႉ မၼ်းဢမ်ႇၸၢင်ႈဢဝ်သင်။ ပေႃးမၼ်းလႆႈၶၢႆၵိၼ်ၽႅၼ်ႇလိၼ်ယဝ်ႉၼႆ ၶွင်ၽႅၼ်ႇလိၼ်ၼႆႉ မၼ်းၸမ်ႉၸႂ်ႈၶွင်မၼ်းထႅင်ႈၵွၼ်ႇၼႃႇ။ ပဵၼ်ၶွင်ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃးဝႆႉပၼ်တႃႇလုၵ်ႈလၢၼ်ၼေႃႇတႅၼ်းၶိူဝ်း ၸိူဝ်ႉတႆးႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃး RCSS ထိူင်းထိူဝ်ႉယူႇတႄႉ ၸိူဝ်ႉၶိူဝ်းတႆးႁဝ်းၼႆႉ တေႁၢႆလႆႈၼႆ ၶႃႈႁဝ်းယုမ်ႇယမ်ဝႃႈ တိုၼ်းပဵၼ်မႃးလႆႈ။ ပေႃးဝႃႈ ဢၼ်ၵူၼ်းမိူင်းတႆးလႄႈ ၸိူဝ်ႉၶိူဝ်းတႆးႁဝ်းၶႃႈ မုင်ႈမွင်း လႄႈ ၵမ်ႉထႅမ်ပၼ်ႁႅင်း လႄႈ ပႂ်ႉတူၺ်း လွင်ႈဢၼ်တေလႆႈဢဝ်ၵုင်ႇမုၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းဢွၼ်ႁူဝ်။ သင်ဝႃႈလႆႈပွၵ်ႈၵမ်းၼႆႉၵေႃႈ ပဵၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး တေလႆႈမီးငိုၼ်းတႆးၸႂ်ႉၵၼ်ၶႃႈ။ မိူဝ်ႈလဵဝ်ၼႆႉ ဢၼ်ၵဝ်ၶႃႈထတ်းႁၼ်လႄႈ မုင်ႈမွင်းတူၺ်းလႄႈ တေလႆႈဢုပ်ႉပိူင်ႇၵုမ်းၵမ် ပေႃးဢမ်ႇမီးၸုမ်းဢၢႆႈသၢင်လဝ်ႉၶတ်းၶႃ ပေႃးၼႆၸိုင် တိုၼ်းတေဢွင်ႇယူႇဝၼ်းၼိုင်ႈၼႆ ၵဝ်ၶႃႈႁၼ်ထိုင်ၸိူင်ႉၼၼ်ၶႃႈ။ ၵူၺ်းၵႃႈ ပေႃးၸုမ်းဢၢႆႈသၢင်လဝ်ႉၸိူဝ်းၼႆႉ ပႆႇၵိုတ်းပႆႇလိုဝ်ႈၼႆ ၵဝ်ၶႃႈၶႂ်ႈၽၢၵ်ႇထိုင်ဢိတ်းဝႃႈ ၸဝ်ႈၸႄႈဝဵင်းၵေႃႉလႂ် ပူဝ်ႇလူင်ၵေႃႉလႂ် ၸိုဝ်ႈဢီႈသင် ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ဢမ်ႇလူဝ်ႇပၼ်ပႆလီၼႆၶႃႈ။ လုၵ်ႈဝၼ်းမၼ်းၵေႃႈ လီလႆႈပိၼ်ႇပႅတ်ႈယဝ်ႉၶႃႈ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈ ၶႂ်ႈသူၸဝ်ႈႁႅမ်ၵၼ်တၢႆၶႃႈ။ ၵူၺ်းၵႃႈ မၼ်းလီလႆႈပိၼ်ႇယဝ်ႉၶႃႈ။ မၼ်းလီလႆႈပိၼ်ႇပႆလၢၵ်ႇလၢႆးယဝ်ႉ။ ပိူၼ်ႈၵႂႃႇႁဵတ်းႁိူၼ်းၼိူဝ်ၵၢင်ႁၢဝ် ႁဝ်းတိုၵ်ႉၶီႇၵႃးပႆလိၼ်ၼၼ်ႉတႄႉ ႁဝ်းလႆႈၶီႇၵႃး ႁဝ်းပေႃးဝႃႈႁဝ်းၵျႃႉၼႃႇ ဢဝ်ၶိူင်ႈမိၼ်ပိူၼ်ႈၶီႇၵႂႃႇ မိူၼ်ပိူၼ်ႈၶီႇလူတ်ႉၶီႇၵႃးၼၼ်ႉ ႁဝ်းလႆႈၶီႇၵႃးၵူၺ်း ႁဝ်းဝႃႈႁဝ်းၵျႃႉႁဝ်းၶႅၼ်ႇၼႃႇယဝ်ႉ။ ၵူၺ်းၵႃႈ ပိူၼ်ႈႁဵတ်းႁိူၼ်းၼိူဝ်ၵၢင်ႁၢဝ် ႁဝ်းတိုၵ်ႉႁဵတ်းၸိူင်ႉၼႆ။ တၢင်းၼႂ်းမိူင်းတႆးႁဝ်း တၢင်းၵႃးမၢင်တီႈၼၼ်ႉ ၵႂႃႇတိုၵ်ႉလႆႈ လမ်းၼိုင်ႈမႃးၵိုတ်းဝႆႉ လမ်းၼိုင်ႈၸင်ႇလႆႈၵႂႃႇလႆႈထႅင်ႈ။ ဢၼ်ၼႆႉ လီပွင်ႇၸႂ်ၶဝ်။ ပေႃးဢမ်ႇပွင်ႇၸႂ်ၵမ်းၼႆႉၵေႃႈ ၵွႆႁၢတ်ႇမၼ်းမူတ်းယဝ်ႉ။ ၵူၼ်းဢၼ်ၵမ်ႉထႅမ်ပၼ်ႁႅင်း SSPP ၼၼ်ႉၶႃႈၼႃႇ၊ ၵူၼ်းဢၼ်ၵမ်ႉထႅမ်ပၼ်ႁႅင်း SSPP ၼၼ်ႉၼႃႇ မိူၼ်တင်းဝႃႈ ၸိူဝ်ႉၶိူဝ်းသူသုတ်းတီႈၼၼ်ႈယဝ်ႉၶႃႈ။ တေလၢတ်ႈၼႄႁဵၼ်းၼႃႇ၊ ၸိူဝ်ႉၶိူဝ်းသူသုတ်းၵႃႈၼၼ်ႈယဝ်ႉၶႃႈ။ ဢမ်ႇမီးထႅင်ႈယဝ်ႉ။ သင်ဝႃႈမၼ်းမီးထႅင်ႈၵေႃႈ လုၵ်ႈလၢၼ် လုၵ်ႈလၢင်းၵၢင်တဝ်ႈသူၼၼ်ႉၵေႃႈ တေလႆႈပဵၼ်ၶီႈၶႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်း SSPP ႁဝ်းၶႃႈၼၼ်ႉၵူၺ်းၼႃႇ။ ယုမ်ႇယုမ်ႇၵေႃႈ ပႂ်ႉတူၺ်းၶႃႈၼႃႇ။ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။